မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉပၼ်ႁႅင်း ငဝ်းႁၢင်ႈသဵင် ၸုမ်းၶၢဝ်ႇၽူႈတွႆႇႁွၵ်ႈၶႃႈတင်းသဵင်ႈ ယူႇလီၵတ်းယဵၼ်ယူႇၶႃႈၼေႃႈ။ ႁပ်ႉတွၼ်ႈပီႈၼွင်ႉႁဝ်း ယၵ်ႉယဵမ်ႈပၼ်ႁႅင်း ငဝ်းလႅင်းသၢႆၶၢဝ်ႇ ပိုၼ်ၽၢဝ်ႇလွင်ႈပဵၼ်လူဝ်ႇ တႃႇႁူႉလွင်ႈမိူင်းႁဝ်းၼၼ်ႉ ၸုမ်းၶၢဝ်ႇၽူႈတွႆႇႁွၵ်ႈ ၶူၼ်ႉသွၵ်ႈဢွၵ်ႇလၢႆးၵၢၼ်ပၼ်တီႈ ႁူင်းပွႆႇငဝ်းႁၢင်ႈသဵင်ၼႆႉယူႇၵူႈဝူင်ႈဢေႃႈ။ တွၼ်ႈတႃႇဝူင်ႈၼႆႉ ပီႈၼွင်ႉႁဝ်းတေလႆႈငိၼ်းထွမ်ႇ ၸွမ်းမူႇဝၢၼ်ႈၼႂ်းၸႄႈဝဵင်းလႃႈသဵဝ်ႈၼႆႉ ၸုမ်းသိုၵ်းၵူဝ်းၵၢင်ႉ MNDAA ထွၼ်ဢွၵ်ႇၼႂ်းပိုၼ်ႉတီႈၶိုၼ်းလႄႈ ၵူၼ်းမိူင်းမႆႈၸႂ်လွင်ႈၵၢၼ်သိုၵ်း။ ယၢမ်းလဵဝ်ပဵၼ်ၽွင်းၸဝ်ႈသူၼ်ဢႃႇလူးၶဝ် ၶုတ်းဢဝ်ၵႂႃႇၶၢႆၸွမ်းၵၢတ်ႇၸွမ်းသႃး။ ၵူၺ်းၵႃႈ ၶၼ်ဢႃႇလူးတူၵ်းႁႅင်းလႄႈ ၸဝ်ႈသူၼ်ၼႂ်းၸႄႈဝဵင်းပၢင်လွင်းၶဝ် သုမ်းတိုၼ်းလၢင်း။ ၸုမ်းလွၵ်ႇလႅၼ်ငိုၼ်းၸႃးၽႅၼ်ႉ လိူင်ႇၼမ်ၶိုၼ်ႈမႃးၵူႈမိုဝ်ႉၵူႈဝၼ်းလႄႈ ၵူၼ်းႁဵတ်းၵၢၼ်လႅၵ်ႈငိုၼ်းၸွမ်းလႅၼ်လိၼ်ၶဝ် ၺႃးလႅၼ်ငိုၼ်းၵႂႃႇလၢႆၵေႃႉယဝ်ႉ။ ဢဝ်လွင်ႈၸိူဝ်းၼႆႉသေ တေမႃးႁၢႆးငၢၼ်းၼႄပၼ်ၵႂႃႇၶႃႈဢေႃႈ။ ၸွမ်းမူႇဝၢၼ်ႈၼႂ်းၸႄႈဝဵင်းလႃႈသဵဝ်ႈၼႆႉ ၸုမ်းသိုၵ်းၵူဝ်းၵၢင်ႉ MNDAA ထွၼ်ဢွၵ်ႇၼႂ်းပိုၼ်ႉတီႈၶိုၼ်းလႄႈ ၵူၼ်းမိူင်းဢမ်ႇပေႃးမီးလွင်ႈယုမ်ႇယမ်ၼိူဝ်တပ်ႉၸုမ်းမႃးၼႆၶႃႈ။ တႄႇဝၼ်းတီႈ 1 လိူၼ်ၸၼ်ႇဝႃႇရီႇ ပီ 2026 ၼႆႉမႃး ၸုမ်းသိုၵ်းၵူဝ်းၵၢင်ႉ MNDAA ပူတ်းပႅတ်ႈၵဵတ်ႉလၢၼ်ႇ တီႈဝၢၼ်ႈမႄႈႁၢၼ်ႇၸိူဝ်းၼႆႉသေ ထွႆထွၼ်ဢွၵ်ႇပိုၼ်ႉတီႈယဝ်ႉၼႆၶႃႈ။ တေႃႈလဵဝ်ၼႆႉ လုၵ်ႉမႄႈႁၢၼ်ႇၼႆႉ ၶဝ်ႈလူင်းမႃး တေႃႇထိုင်ၼႂ်းဝဵင်းၼႆႉ မီးၵဵတ်ႉမၢၼ်ႈၵဵတ်ႉႁႅၼ်ႇၼႆၵႄႈ ၶႄႇၵူႈပွၵ်ႈၶဝ်ၵဵပ်းႁဝ်း 1000 1000 ၼၼ်ႉၼႃႇ မီးဢႃႈ ဢမ်ႇႁၼ်ဢႃႈ ၶႄႇၶဝ်ပႂ်ႉတႄႉဢႃႈ ၵႄႈၼႃႇ ႁဝ်းဝႃႈႁိမ်းႁူဝ်ဝဵင်းဢၼ်မႄႈႁၢၼ်ႇႁႂ်ႈလႃႈသဵဝ်ႈဢသၢပ်ႇၼႆႉၵေႃႈ မၢၼ်ႈၵေႃႈဢမ်ႇပႂ်ႉဢဝ် ၶႄႇၵေႃႈဢမ်ႇပႂ်ႉဢဝ် ၼႂ်းမၢၼ်ႈၶဝ် ၶဝ်ႈမႃးမုၵ်ႉဢူးထႅင်ႈဢိတ်းၼႆႉ မီးယူႇယႃႇဢယႃႇသႂ်ႇၼႆႉ ႁိမ်းၼၼ်ႉတႄႉ တိုၼ်းမီးတႄႉမိူဝ်ႈလႂ် ၼၼ်ႉတႄႉ မီးၵဵတ်ႉမၢၼ်ႈဢၼ်ႁႄႉ ပီႈၶဝ်တႃႇၵႂႃႇတူၺ်းမႃးတေႃႈလဵဝ်။ ၼွၵ်ႈလိူဝ်တီႈဝၢၼ်ႈမႄႈႁၢၼ်ႇယဝ်ႉ တီႈဝၢၼ်ႈၼမ်ႉပွင်ႈ ဢၼ်မီးၼိူဝ်သဵၼ်ႈတၢင်းလႃႈသဵဝ်ႈမိူင်းယႆၵေႃႈ ၸုမ်းသိုၵ်းၶဝ်ထွႆထွၼ်ဢွၵ်ႇထႅင်ႈလႄႈ ၵူၼ်းမိူင်းဢမ်ႇပေႃးမီးလွင်ႈယုမ်ႇယမ်ယဝ်ႉၼႆၶႃႈ။ ဢေႃႈ ပေႃးဝႃႈ ပေႃးဝႃႈၶဝ်ဢွၵ်ႇၵႂႃႇယူႇႁိမ်းၶႅပ်ႇမႄႈၼၼ်ႉဝႆႉ ပေႃးဝႃႈၶဝ်ယူႇတၢင်းလူင် ယဝ်ႉၵေႃႈ ႁၼ်ႁိမ်းဢၼ်ၶဝ်ပႂ်ႉႁိမ်းၶူဝ်ၼၼ်ႉ ၶဝ်ဢမ်ႇပႂ်ႉဢႃႈ တေႃႈလဵဝ် ၶဝ်ပႆႇပေႃးလီယဝ်ႉ ၵူၺ်းဝႃႈ ယႃႇပေႁႂ်ႈမၼ်းပဵၼ်ပၢင်တိုၵ်းၵၼ်ၼၼ်ႉၼႃႇပီႈ။ ယႃႇပေတၢႆၽေးၵူၼ်းဢၼ် ယၢင်ႇၼေႃႈ ပဵၼ်သၢႆ ပဵၼ်သၢႆဝႃႈ ဢမ်ႇထၢင်ႇဝႃႈ တီႈပဵၼ် တေႃႈလဵဝ် ႁဝ်းပၼ်ၵၼ်ၶိုၼ်းၼႆႉ မိူဝ်ႈၶဝ်တေထွႆ ထွႆလႄႈ ၶဝ်ၶႂ်ႈၸဵပ်းၶွၼ်ႇ ဢၼ်ၼၼ်ႉၼႆႉၵေႃႈ မိူၼ်ၼၼ်ၼင်ႇၵဝ်ႇ တီႈဢၼ်သိုၵ်းမၢၼ်ႈတင်းသိုၵ်းၵူဝ်းၵၢင်ႉ ၶႅင်ႇၵၼ်ပိၵ်ႉဢိုတ်းဝႆႉ ၸွမ်းၶူဝ်လူင်သီႇပေႃႉ ဢၼ်မီးၼိူဝ်သဵၼ်ႈတၢင်းလူင်သီႇပေႃႉလႃႈသဵဝ်ႈၼၼ်ႉၵေႃႈ သိုၵ်းၵူဝ်းၵၢင်ႉထွႆထွၼ်ဢွၵ်ႇယဝ်ႉသေတႃႉ သိုၵ်းမၢၼ်ႈတိုၵ်ႉပိၵ်ႉဢိုတ်းၶူဝ်ဝႆႉ တေႃႇထိုင်ဝၼ်းထီႉ 4 လိူၼ်ၸၼ်ႇဝႃႇရီႇၼႆႉၵေႃႈ ယင်းပႆႇပိုတ်ႇပၼ်ၶိုၼ်း။ ဝဵင်းလႃႈသဵဝ်ႈၼႆႉ မိူဝ်ႈဝၼ်းထီႉ 28 လိူၼ်တီႇသႅမ်ႇပႃႇ ပီ 2025 ၼႆႉၵေႃႈ သိုၵ်းမၢၼ်ႈၸတ်းပၢင်လိူၵ်ႈတင်ႈၸုပ်ႈၼိုင်ႈသေ မိူဝ်ႈဝၼ်းထီႉ 29 လိူၼ်တီႇသႅမ်ႇပႃႇၼႆႉၵေႃႈ သိုၵ်းမၢၼ်ႈတင်းသိုၵ်းၵူဝ်းၵၢင်ႉ ႁူပ်ႉထူပ်းဢုပ်ႇၵၼ်တီႈႁူင်းႁႅမ်းၸၢင်ႉသွင်တူဝ်ထႅင်ႈ။ ယွၼ်ႉၼၼ် ၸုမ်းသိုၵ်းၵူဝ်းၵၢင်ႉၶဝ် ၸင်ႇလႆႈထွႆထွၼ်ဢွၵ်ႇၼႂ်းပိုၼ်ႉတီႈၼႆၶႃႈ။ ၽွင်းသိုၵ်းမၢၼ်ႈၸတ်းပၢင်လိူၵ်ႈတင်ႈၼႆႉ သဵၼ်ႈတၢင်းၵပ်းသိုပ်ႇၵႂႃႇမႃးၼႂ်းမိူင်းတႆးလၢႆသဵၼ်ႈ မီးလွင်ႈၵူတ်ႇထတ်းႁၢဝ်ႈႁႅင်းဝႆႉ။ ယွၼ်ႉၼၼ် ၵူၼ်းႁေႃႈလူတ်ႉၵႃးၶဝ် ထူပ်းတၢင်းယၢပ်ႇၽိုတ်ႇ တႃႇႁႃၵိၼ်လဵင်ႉတွင်ႉၼႆၶႃႈ။ ဢေႃႈ ၼၼ်ႉၼေႃႈ ၶဝ်ႈၵေႃႈ ၼိုင်ႈတႃႇ 7000 ၵႃႈၼွၼ်းၼိုင်ႈၶိုၼ်းၵေႃႈ 10000 မၢင်ပွၵ်ႈလႄႈၵေႃႈ လႆႈၼွၼ်းၼိူဝ်ၵႃးၵႂႃႇၸိူင်ႉၼႆ ၸၢင်ႈႁိုဝ်ႁႃႉလႃႇ ဢွင်ႈၵႂႃႇလႆႈၵႂႃႇၼႃႇ လႆႈၵႂႃႇၼွၼ်းသီႇၶိုၼ်းၼၼ်ႉ လႆႈၵႂႃႇပႂ်ႉၵုၼ်ႇၵုၼ်ႇမီးၶႃႈၼႃႇ။ ဢေႃႈ ၵႃႈၼမ်ႉမၼ်းၼေႃႈ တၢင်းၵႂႃႇတၢင်းမႃး သီႇ 200,000 ပၢႆႁႄႉ တီႈၵဵတ်ႉၵေႃႈ သဵင်ႈယူႇၵႃႈႁိုဝ် လႆႈၼိုင်ႈတီႈ 1000 2000 ဝၼ်းတီႈၵေႃႈ 5000 ၶႂ်ႈဝႃႈ ၵူႈၵဵတ်ႉၵေႃႈယဝ်ႉ ပေႃးၶဝ်ပႂ်ႉၵေႃႈ ငိုၼ်းၼႆႉလႄႈ ပၼ်ၵူႈတီႈၼႃႇယဝ်ႉ။ ၶဝ်ပေႃးလႆႈတၢင်ႇၵုၼ်ႇၼႆ မၼ်းၸိူင်ႉႁိုဝ်ၼႆ ၵႃႈၵဵတ်ႉၼႆႉ ၵုၼ်ႇၵေႃႈ ၶဝ်ႁပ်ႉလႆႈႁၼ်ႉၼႃႇ ၵူၼ်းၵေႃႈ ၶဝ်ႁပ်ႉလႆႈၼႆ ဝႃႈၸိူင်ႉႁိုဝ်ၼႆ ၵုၼ်ႇၼႆႉ ဢမ်ႇႁပ်ႉလႆႈၼႆ မီးၵူၼ်းႁၼ်ႉၼႃႇ ပေႃးၶဝ်ၵေႃႈ ၵႃးလႆႈမိူဝ်းၵေႃႈ ၵူၼ်းၶဝ်မႃးၵေႃႈ ၵႃးလႆႈမိူဝ်းၼၼ်ႉၼႃႇ ဝႃႈၼၼ်ၼေႃႈ။ ယၢမ်းလဵဝ် ပဵၼ်ၶၢဝ်းသိုၵ်းမၢၼ်ႈၸတ်းပၢင်လိူၵ်ႈတင်ႈသေတႃႉ တွၼ်ႈတႃႇၵူၼ်းမိူင်းတႄႉ ဢမ်ႇလႆႈႁပ်ႉလွင်ႈလႅၵ်ႈလၢႆႈၶိုၼ်ႈယႂ်ႇသင်မႃး။ ယွၼ်ႉၼၼ် ၽူႈမီးပုၼ်ႈၽွၼ်းၶဝ် ထုၵ်ႇလီတူၺ်းထိုင်ပၼ်ၵူၼ်းမိူင်းပႃးၼႆၶႃႈ။ မၼ်းမီးၼမ်ႉတွၼ်းဢီႈသင်ၼၼ်ႉၼႃႇၼေႃႈ ၶယၼ်မၼ်းၸႂ်ႉၵႂႃႇၼၼ်ႉၼႃႇၼေႃႈ ၼၢင်းၼမ်ႉတုမ်ႉတိုၼ်ႇႁႃႉၼႆ ၸႂ်ႈၼႆၵေႃႈၼႃႇ။ ဢေႃႈ မုင်ႈမွင်းႁႂ်ႈၵေႃႈ ဝၼ်းၼိုင်ႈဝႃႈၼၼ်ႉၼႃႇၼေႃႈ ႁဵတ်းၸွမ်းၵတိႁဵတ်းတႃႇ ႁႂ်ႈမေႃႁၵ်ႉဢွမ်ၵူၼ်းမိူင်းၼႃႇၼေႃႈ မီးၸိူင်ႉၼႆလီဢေႃႈ။ ႁဝ်းၶႃႈလႆႈထူပ်းၶေႃႈၵႂႃႇၵိၼ်ၵႃႉၼႆၵေႃႈ ထူပ်းၸီးဝႆႉၼေႃႈ မၢင်ၵေႃႉၼႆၵေႃႈ ဢူမ်ႈၵႂႃႇၵေႃႈသမ်ႉပဵၼ် ပေႃးၵႂႃႇၵေႃႈသမ်ႉ တူၵ်းၵိၼ်းၼႆ တႄႉႁဝ်းၶႃႈလႆႈယုမ်ႇယမ်မႃး ႁဝ်းၶႃႈတၢင်ႇယၢင်ႈၵႃႉၼႆၵေႃႈ ၵူႈသူၵေႃႈလႆႈသႂ်ႇၵေႃႈတဵမ်ၼၼ်ႉၼႃႇ ၸိူင်ႉၼၼ်ၼႆႉ ႁဝ်းၶႃႈတႄႉၵေႃႈ ဢေႃႈ။ ၽွင်းသိုၵ်းမၢၼ်ႈၸတ်းပၢင်လိူၵ်ႈတင်ႈၸုပ်ႈၼိုင်ႈၼၼ်ႉၵေႃႈ ၼႂ်းၸႄႈဝဵင်းမူႇၸေႊ လႃႈသဵဝ်ႈၸိူဝ်းၼႆႉ သိုၵ်းမၢၼ်ႈဢဝ်လွင်ႈႁူမ်ႇလူမ်ႈၼႅၼ်ႈၼႃၵူၺ်းဢမ်ႇၵႃး ၼႂ်းမိူင်းတႆးပွတ်းဢွၵ်ႇၶူင်း တီႈဝဵင်းၵဵင်းတုင်ၵေႃႈ သိုၵ်းမၢၼ်ႈဢဝ်လူတ်ႉၵႃးပၼ်ႇလဵပ်ႈဝဵင်း ပႂ်ႉတူၺ်းလွင်ႈႁူမ်ႇလူမ်ႈတင်းဝၼ်းမိူၼ်ၵၼ်။ ယၢမ်းလဵဝ် သိုၵ်းမၢၼ်ႈ တိုၵ်ႉႁၢင်ႈႁႅၼ်း တႃႇၸတ်းပၢင်လိူၵ်ႈတင်ႈ ၸုပ်ႈသွင်ထႅင်ႈၵူၺ်းဢမ်ႇၵႃး ၸွမ်းသဵၼ်ႈတၢင်း ၵပ်းသိုပ်ႇၵႂႃႇမႃး ၼႂ်းမိူင်းတႆး လၢႆသဵၼ်ႈၵေႃႈ တိုၵ်ႉမီးလွင်ႈၵူတ်ႇထတ်း ႁၢဝ်ႈႁႅင်းဝႆႉယူႇ။ ယၢမ်းလဵဝ် ပဵၼ်ၽွင်းၸဝ်ႈသူၼ်ဢႃႇလူးၶဝ် ၶုတ်းဢဝ်ၵႂႃႇၶၢႆ ၸွမ်းၵၢတ်ႇၸွမ်းသႃႇ ၸိူဝ်းၼႆႉသေတႃႉ ၶၼ်ဢႃႇလူးတူၵ်းႁႅင်းလႄႈ ၸဝ်ႈသူၼ်ၼႂ်းၸႄႈဝဵင်းပၢင်လွင်းၶဝ် သုမ်းတိုၼ်းလၢင်းတင်းၼမ်ၼႆၶႃႈ။ ဢေႃႈ ၸဝ်ႈ မိူဝ်ႈလဵဝ်ၼႆႉ ၶၼ်ဢႃႇလူးလူင်း မၼ်းမိူၼ်မိူဝ်ႈၵူႈပွၵ်ႈဢႃႈ မၼ်းၸွႆႈ 3500 ဢႃႈ 3000 ဢႃႈ ၼၼ်ႉၵေႃႈ ယဝ်ႉဢၼ်ယဝ်ႉၼႃႇ။ မိူဝ်ႈၵူႈပွၵ်ႈတႄႉၵေႃႈ 6000 မီး 7000 မီးၼႃႇ မိူဝ်ႈလဵဝ်လူင်းမႃးပဵၼ်ၶိုင်ႈယဝ်ႉ မိူဝ်ႈလဵဝ် 3000 3500 ၼႆယဝ်ႉ။ လူင်းမႃးႁႅင်း သုမ်း ဢလင်သဵင်ႈၼမ်ၼႃႇ။ မွၵ်ႈသၢမ်ပုၼ်ႈၼႆႉၵေႃႈ မၼ်းလႆႈၶိုၼ်းပုၼ်ႈပႆၶိုင်ႈၼႆႉ ၼႆႉ ပုၼ်ႈပႆၶိုင်ႈၼႆႉ မၼ်းသုမ်းလူင်းလူင်းမၼ်းၼႃႇ။ တႃႇတေႁဵတ်းသူၼ်ဢႃႇလူးၼႆႉ ၸဝ်ႈသူၼ်ၵမ်ႈၽွင်ႈ လႆႈဢဝ်ငိုၼ်းၵူႈသေ မႃးၽုၵ်ႇသွမ်ႈဝႆႉ။ ယၢမ်းလဵဝ် ၶၼ်ဢႃႇလူးသမ်ႉတူၵ်းႁႅင်းလႄႈ ယိင်ႈၶႅၼ်းႁဵတ်းႁႂ်ႈၸဝ်ႈသူၼ်ၶဝ် ထူပ်းတၢင်းယၢပ်ႇ။ ဢဝ်ငိုၼ်းၵူႈလၢႆလၢႆၼႃႇ ငိုၼ်းၼႂ်းႁိူၼ်းၼမ်ႉဢွင်ႇၼၼ်ႉလႄႈ ဢဝ်ငိုၼ်းပိူၼ်ႈ ၶိင်းငိုၼ်းပိူၼ်ႈၼႃႇ ၼိုင်ႈလိူၼ်ၼႃႇ ယိင်ႈသႅၼ်ၼႃႇ ပိူၼ်ႈဢဝ် 10000 ၼႃႇယဝ်ႉ။ ပိူၼ်ႈဢဝ်ၵေႃႈ သမ်ႉႁဵတ်းၵိၼ်ၵၼ်လႆႈၼႆလႄႈ ဢဝ်ငိုၼ်းပိူၼ်ႈၵႃႈယဝ်ႉၵေႃႈ လႆႈဢဝ်ၼႃႇ။ ၽုၵ်ႇယဝ်ႉၼႆၵေႃႈ လႆႈသဝ်းလိၼ်ဢေႃးၸႃႇၵေႃႈၼမ် ၶီႈဝူဝ်းၵေႃႈၼမ်ၼေႃႈ။ ပေႃးၽုၵ်ႇယဝ်ႉ လႆႈပၼ်ႇမၼ်းထႅင်ႈၼမ်ႉ ၸုၵ်းၶိုၼ်ႈထႅင်ႈၼမ်ႉၼေႃႈ ႁွင်ႉႁေၼႆၵေႃႈ ထၢတ်ႈသီႇၵေႃႈ မၼ်းတေသဵင်ႈၼမ်ၼႃႇ။ ဢေႃႈ လႄႈ ၶဝ်ယၢမ်ႈမွၵ်ႈ လွင်ႈ 4 လိူၼ်ၵႂႃႇ။ ဢေႃႈ လႆႈလုၵ်ႈလၢင်း ၵူႈလိူၼ်လိူၼ်ၼႆႉ ၵေႃႈၶုတ်းလႆႈၼႆ ၸွင်ႇလႆႈလိုဝ်ႈၼၼ်ႉၼႃႇ။ လႆႈသၢင်ႈၵူၼ်းၽုၵ်ႇႁေ ၵူၼ်းၶုတ်းႁေၼႆ ၵူၼ်းသိတ်းယႃႁေၼႆၼေႃႈ။ ယွၼ်ႉလွင်ႈယၢပ်ႇၽိုတ်ႇလၢႆဢၼ်သေ ၸဝ်ႈသူၼ်ၶဝ်ၵမ်ႈၽွင်ႈ ဢမ်ႇၸၢင်ႈႁဵတ်းၵၢၼ်ၽုၵ်ႇသွမ်ႈလႄႈ လႆႈပွႆႇတီႈလိၼ်ၽုၵ်ႇသွမ်ႈ ႁၢမ်းပႅတ်ႈလၢႆလၢႆၵေႃႈ မီးတင်းၼမ်။ ၼၼ်ႉၼႃႇ ၵေႃႈဢမ်ႇၸၢင်ႈဝႃႈၼႄၵၼ်ၼေႃႈ၊ တၢင်းယၢပ်ႇၽွတ်ႈ တၢင်းယၢပ်ႇမၼ်းၼႆႉ မိူဝ်ႈလဵဝ်တႄႉ ၵေႃႈဢမ်ႇထုၵ်ႇၵႃႈႁၢင်ႈဢႃႈ။ ဢိင်ဝႆႉလၢႆလၢႆ ၶုတ်းထၢႆႇဝႆႉ ထၢႆႇဝႆႉ လင်ၸၢၵ်ႈၵေႃႈယဝ်ႉၼႆႉ ဢၼ်ၼၼ်ႉၵေႃႈဢမ်ႇမီးဢႃႈ ဢမ်ႇႁဵတ်းၵိၼ်ဢႃႈ။ ဢေႃႈ ဢၼ်ၸႃႉၵေႃႈဢမ်ႇၽုၵ်ႇၵေႃႈမီး ၸႃႉၵေႃႈၽုၵ်ႇၵေႃႈမီး ဢၼ်မႃးၽုၵ်ႇၵေႃႈ ၵိၼ်ၼမ်ၼမ် ဢၼ်လင်ၵေႃႈဢမ်ႇမီးဢႃႈ မိူဝ်ႈလဵဝ် ၸႃႉၵေႃႈ မၢၵ်ႇၵသူမ်ႈၵေႃႈ ဢမ်ႇလႆႈၶၢႆ။ မိူဝ်ႈၽွင်းလိူၼ်ဢွၵ်ႇထူဝ်ႇပႃႇ ပီ 2025 ၼႆႉၵေႃႈ ယွၼ်ႉၶၼ်မၢၵ်ႇၶိူဝ်သူမ်ႈ ဢမ်ႇပဵၼ်ၵၢၼ်လႄႈ ၸဝ်ႈသူၼ်ၼႂ်းၸႄႈဝဵင်းပၢင်လွင်းၶဝ် လႆႈထွၵ်ႇပႅတ်ႈမၢၵ်ႇၶိူဝ်သူမ်ႈ ၸွမ်းၶၢင်ႈတၢင်းသေ မီးလွင်ႈလူႉသုမ်းယဝ်ႉပွၵ်ႈၼိုင်ႈ။ လိူဝ်ၼၼ်ႉ ၸဝ်ႈသူၼ်ၼႂ်းၸႄႈဝဵင်းလွၵ်ႉၸွၵ်ႇ တင်းဝဵင်းႁၢႆးဝူဝ်း ၸိူဝ်းၼႆႉၵေႃႈ ၶၼ်မၢၵ်ႇၶိူဝ်သူမ်ႈ တူၵ်းလူင်းႁႅင်း၊ ၼိုင်ႈၸွႆႉၼႆႉ လႆႈၶၢႆ 300 တေႃႇထိုင် 200 ၵူၺ်းလႄႈ ၸဝ်ႈသူၼ်ၶဝ် လႆႈထွၵ်ႇပႅတ်ႈ ၸွမ်းသဵၼ်ႈတၢင်းမိူၼ်ၵၼ်။ ၼင်ႇႁိုဝ် ၶူဝ်းဢွၵ်ႇၼႂ်းသူၼ် ပေႃးတေမီးၵႃႈၶၼ်လီၶိုၼ်ႈမႃးၼၼ်ႉ ၽူႈမီးပုၼ်ႈၽွၼ်း လႄႈ ၾၢႆႇႁွင်ႈၵၢၼ်သိုဝ်ႉၶၢႆၶူဝ်းၵုၼ်ႇၶဝ် ထုၵ်ႇလီမႃးၸွႆႈၵႄႈလိတ်ႈပၼ် ႁႂ်ႈပေႃးငၢႆႈလူမ်ၸႂ်မႃးၶိုၼ်းၼႆ ၸဝ်ႈသူၼ်ၶဝ် လၢတ်ႈၼႄဝႆႉၶႃႈဢေႃႈ။ မိူင်းတႆးႁဝ်းၶႃႈၼႆႉ ပဵၼ်မိူင်းမီးၸၢဝ်းၶိူဝ်းၼမ်လၢႆ ယူႇႁူမ်ႈႁွမ်းၸွမ်းၵၼ်ဝႆႉ။ ၵူၺ်းၵႃႈ ၵူၼ်းမိူင်းၵူႈၸၢဝ်းၶိူဝ်း ဢမ်ႇမီးသုၼ်ႇလႆႈထၢင်ႇႁၢင်ႈလႄႈ ဝၢၼ်ႈမိူင်းၵေႃႈ ဢမ်ႇၵတ်းယဵၼ်။ တႃႇယူႇႁူမ်ႈၵၼ်လႆႈ ၵတ်းၵတ်းယဵၼ်ယဵၼ်ၼၼ်ႉ ၽူႈလူင်ႉလႅၼ်ႇၶဝ် မီးတၢင်းႁၼ်ထိုင်ၸိူင်ႉႁိုဝ်ၼႆ ႁဝ်းၶႃႈတွင်ႈထၢမ်ဝႆႉၶႃႈဢေႃႈ။ ၵူႈၽႃႇသႃႇ ၵူႈသႃႇသၼႃႇ တင်းသဵင်ႈၼႆႉ ပေႃးဝႃႈၵိူတ်ႇပဵၼ်မႃးၵူၼ်းၼႆလႄႈ မၼ်းယူႇၵေႃႉလဵဝ်လႆႈၼႃႇ။ တွင်ႈယူႇၸွမ်းၵူၼ်းတင်းၼမ်။ ၼင်ႇႁိုဝ်တေလႆႈယူႇၸွမ်းၵူၼ်းတင်းၼမ်လႆႈၼၼ်ႉ ႁဝ်းလူဝ်ႇလႆႈယူႇၸွမ်းပိူင်ၼႃႇ မေႃယွၼ်ႇယၢၼ်ၶဝ်ႈႁႃၵၼ်ၼႃႇ မၼ်းၸင်ႇတေယူႇၸွမ်းၵၼ်လႆႈၼၼ်ႉၼႃႇၼေႃႈ။ သင်ဝႃႈၼႂ်းတူင်ႇဝူင်းၵူၼ်းႁဝ်းၼႆႉ ၼေႃႈ မီးၵၢၼ်ယူႇႁူမ်ႈႁွမ်းၸွမ်းၵၼ်လႆႈ ၵတ်းၵတ်းယဵၼ်ယဵၼ်ၼႆတႄႉ တင်ႈတႄႇႁဝ်းဝႃႈ ပၢႆးမၢၵ်ႈမီးၼေႃႈ ပၢႆးပိင်ႇၺႃႇၼေႃႈ ပၢႆးယူႇလီ ၼႂ်းၵၢၼ်တူင်ႇဝူင်းၵူၼ်းၸႃႉၵႂႃႇၸိူဝ်းၼႆႉ မၼ်းတေမေႃဢဝ်ၼမ်ႉၸႂ်ၵၼ် မေႃပိၼ်ႇပၢႆႇၸွႆႈထႅမ်ၵၼ်ႁေၵေႃႈ မၼ်းတေႁႃတၢင်းၶိုၼ်ႈယႂ်ႇၼႃႇ။ ၵွပ်ႈဝႃႈ ႁဝ်းမီးတၢင်းတိုၵ်ႉမႆႈႁႅင်းၼၼ်ႉၼႃႇၼေႃႈ ႁၼ်ထိုင်ၸိူင်ႉၼၼ်ၶႃႈ။ ၶႃႈႁၼ်ထိုင်တႄႉ မိူင်းႁဝ်း မိူင်းႁူမ်ႈတုမ်ၼႆႉ မၼ်းမီးၵူၼ်းလၢႆမဵဝ်းလၢႆၸိူဝ်ႉၶိူဝ်းၶႃႈၼေႃႈ။ တႄႉတႄႉမၼ်းၼႆႉ ဝႃႈႁဝ်းမႃးတူၺ်းၼႂ်းပိုၼ်းၼႆႉ မိူဝ်ႈဢွၼ်တၢင်းၼႆႉ ႁဝ်းယူႇမႃးၸွမ်းၵၼ်ၶႃႈလူး၊ မၼ်းမီးပျႃႉသၼႃႇဢီႈသင်။ ဢေႃႈၶႃႈ ၵူၺ်းၵႃႈ လုၵ်ႉမိူဝ်ႈႁဝ်းလႆႈလုတ်ႉလႆႈယေးႁေ ၽၢႆႇသိုၵ်းမၢၼ်ႈၶိုၼ်ႈမႃးၼႆႉ ႁၼ်ထိုင်ဝႃႈ မၼ်းတႅၵ်ႇၵၼ်ၼမ်မႃးတိၵ်းတိၵ်း။ ၼႆႉႁဝ်းၵေႃႈလူဝ်ႇမႃးၶႆႈၸႂ်ဝႃႈ ႁဵတ်းသင်လႄႈ မိူဝ်ႈလဵဝ်ၼႆႉ ႁဝ်းသမ်ႉတႅၵ်ႇၵၼ်၊ ႁဵတ်းသင်လႄႈ မိူဝ်ႈလဵဝ်ၼႆႉ ႁဝ်းသမ်ႉႁိမ်ၵၼ်။ ပေႃးမႃးတူၺ်းတႄႉတႄႉၼႆႉ ပဵၼ်ၶႃႈဝႃႈ မၼ်းပဵၼ်ပယောၵပိူၼ်ႈ။ ဢေႃႈၶႃႈ။ ၼင်ႇႁိုဝ်ႁဝ်းတေဢမ်ႇၽွမ်ႉႁူမ်ႈၵၼ် ၼင်ႇႁိုဝ်ႁဝ်းတေဢမ်ႇယူႇၸွမ်းၵၼ်လႆႈ ဢဝ်ဢၼ်ႁဝ်းတႅၵ်ႇပိူင်ႈၵၼ်ၼႆႉ မႃးပဵၼ်လွင်ႈပျႃႉသၼႃႇ။ ပေႃးဢၼ်ၶႃႈလဵပ်ႈႁဵၼ်းယူႇၼၼ်ႉၼႆႉ မိူၼ်ၸိူင်ႉၼင်ႇ conflict resolution ၼၼ်ႉၼႃႇၼေႃႈ။ ဢေႃႈ ဢူဝ်ႇၶေႇ မိူၼ်ၸိူင်ႉၼင်ႇ လၢႆးၵႄႈလိတ်ႈပၼ်ႁႃၼႆႉ မၼ်းလူဝ်ႇၶဝ်ႈႁႃဢွၼ်တၢင်း ပေႃးယဝ်ႉလူဝ်ႇ ထွမ်ႇၵၼ်ၼၼ်ႉၼႃႇၼေႃႈ။ ၶႃႈ သူၶႂ်ႈပဵၼ်ဢီႈသင် ႁဝ်းၶႂ်ႈပဵၼ်ဢီႈသင်ၼႆၵေႃႈ ဢၼ်ၼႆႉတႄႉၵေႃႈ မၼ်းတေပဵၼ်ၶၵ်ႉတွၼ်ႈဢၼ်တၢင်းသုတ်းၼၼ်ႉၼႃႇၼေႃႈ။ မိူၼ်ၸိူင်ႉၼင်ႇ ၵၢၼ်မိူင်း ၶေႃႈတူၵ်းလူင်းၸိူဝ်းၼႆႉ မၼ်းတေပႃးမႃးႁင်းၵူၺ်းမၼ်း ဝၢႆးလင်ၼၼ်ႉၶႃႈၼေႃႈ။ ဢေႃႈ ၵွပ်ႈၼၼ်ၶႃႈ ဝူၼ်ႉဝႃႈတႄႉ မၼ်းလူဝ်ႇပဵၼ်ၼႂ်းၵူႈသႅၼ်းသႅၼ်း ၼႂ်းတူင်ႇႁဝ်း လူဝ်ႇၶဝ်ႈႁႃၵၼ် ႁႄႉၵေႃႈလူဝ်ႇဝႄႈ သင်ၸိူဝ်ႉဝႃႈ မၼ်းဢမ်ႇၸႂ်ႈၶၢဝ်ႇဢၼ်တႄႉ ပေႃးယဝ်ႉ မၼ်းတေပဵၼ်ၵၢၼ်လွင်ႈပႅင်းၸင်းၵၼ်ၼႆတႄႉၵေႃႈ ႁဝ်းၶႃႈလူဝ်ႇထတ်းသၢင်လီလီငၢမ်းငၢမ်း ဢေႃႈ ၸင်ႇလႆႈလၢတ်ႈၼၼ်ႉၶႃႈၼေႃႈ။ ႁဝ်းယႃႇပေပဵၼ်ၵူၼ်းဢၼ်ၵႂႃႇပိုၼ်ၽႄႈလွင်ႈပႅင်းၸင်းၼၼ်ႉၶႃႈၼေႃႈ။ တီႈသုတ်းၼႆႉ ႁဝ်းၶႃႈလူဝ်ႇဝႄႈလွင်ႈဢၼ်ၼႆႉၼၼ်ႉၶႃႈၼေႃႈ။ ဢေႃႈ။ ယၢမ်းလဵဝ် ၸုမ်းလွၵ်ႇလႅၼ်ငိုၼ်းၵျႃးၽႅၼ်ႉ လိူင်ႇၼမ်ၶိုၼ်ႈမႃး ၵူႈမိုဝ်ႉၵူႈဝၼ်းလႄႈ ၸွမ်းလႅၼ်လိၼ်ၸိူဝ်းၼႆႉၵေႃႈ ၵူၼ်းႁဵတ်းၵၢၼ်လႅၵ်ႈငိုၼ်းၵမ်ႈၽွင်ႈ ယင်းၺႃးလွၵ်ႇလႅၼ်ငိုၼ်းၵႂႃႇမိူၼ်ၵၼ်ၼႆၶႃႈ။ မၼ်းတေမီးလၢႆမဵဝ်းၼႃႇၶႃႈၼႃႇ ဢၼ်တီႈၺႃးယူႇတႄႉၼႆႉ မၼ်းတေမီးၽူႈเสียหาย ဢူၼ်းၶဝ်ႈမႃးလူၺ်ႈတူင်ႇ ၼၼ်ႉၵေႃႈပဵၼ်ၸႂ်ႉပၼ်းၶျီးမႃး ဢူၼ်းၶဝ်ႈမႃးၼႂ်းပၼ်းၶျီးႁဝ်းၼႆၵေႃႈ မၼ်းၵေႃႈမီးၶႃႈၼႃႇ။ ၶဝ်ၶိုၼ်းဢဝ်တင်းငိုၼ်းမၢၼ်ႈႁဝ်းၼၼ်ႉၼႃႇၼေႃႈ ပဵၼ်ၵူၼ်းသုမ်းငိုၼ်းမၼ်း ၵေႃႈလႄႈပဵၼ်ၵူၼ်းသုမ်းငိုၼ်းမၼ်းၼႆ တႅၼ်းပိူၼ်ႈၶိုၼ်းၼၼ်ႉၶႃႈၼႃႇ။ ႁူဝ်သႅၼ်မၼ်း ႁူဝ်မိုၼ်ႇမၼ်း ၵေႃႈၼမ်ဢဝ်ၶႃႈလႄႈ။ ႁဝ်းႁဵတ်းၵၢၼ်လႆႈၵိၼ်ၼိုင်ႈဢိတ်းၼိုင်ႈဢွၼ်ႇၼႆ မၼ်းမႃးပဵၼ်ႁဵတ်းၼႆ မၼ်းၵေႃႈၼမ်ဢေႃႈ။ ၵူၼ်းႁပ်ႉလႅၵ်ႈငိုၼ်းၶဝ် ၵႂႃႇတိူင်ႇလၢတ်ႈတီႈ ၽူႈမီးပုၼ်ႈၽွၼ်း တၢင်းၾင်ႇမိူင်းထႆးသေတႃႉ ဢမ်ႇၶူၼ်ႉသွၵ်ႈဢွၵ်ႇပၼ် လွင်ႈဢမူႉၶတီႇ ဢၼ်မၢၼ်ႇမႅၼ်ႈၵူၺ်းဢမ်ႇၵႃး ယင်းၺႃးပိၵ်ႉဢိုတ်းယေးငိုၼ်းၸိူဝ်းၼႆႉပႃးထႅင်ႈ။ ပၢၼ်ၸိူဝ်းၼႆႉ ၶဝ်ဢမ်ႇပေႃးသီးရီးယတ်ႉၵႃႈလွင်ႈၼႆႉ ပေႃးဝႃႈ သေႇၽူင်းၸူးၶဝ်ၵေႃႈ ၵေႃႈပိူဝ်ႈၸႃႉၽႅၼ်ႉ ၵေႃႉၼႆႉမႃးလႅၵ်ႈလႄႈ ၺႃးဢိုတ်းပၢၼ်ၵႂႃႇၸိူဝ်းၼႆႉ ၵေႃႈၶႃႈၺႃးလွင်ႈၼႆႉၼႆႉ မၼ်းၶၢၼ်ၸႂ်ၼၼ်ႉၼႃႇ။ သင်ၸိူဝ်ႉၶႃႈ တၢင်ႇဝႃႈ ယႄးၶဝ်ၵေႃႈဢမ်ႇပေႉ ပေႃးပၵ်းၸႂ် မိူၼ်ၸိူင်ႉၼင်ႇမိူင်းထႆးဢႃႈ မိူၼ်ၸိူင်ႉဢၼ်ႁဝ်းပဵၼ်ၼႆႉ မိူဝ်ႈလဵဝ်ၼႆႉသမ်ႉ မၼ်းပဵၼ်ထႆးႁႃပၼ်တူဝ်ယိူဝ်ႇႁေ လႄႈ တႆးႁႃပၼ်တူဝ်ယိူဝ်ႇမၼ်းၼၼ်ႉၼႃႇ။ ယဝ်ႉၶဝ်တေမႃးလႅၵ်ႈ တၢင်းဢၼ်လႅၵ်ႈငိုၼ်းဝႃႈဢီႈၼႃႇ မိူဝ်ႈၼႆႉၶႃႈၶႂ်ႈလႅၵ်ႈငိုၼ်းဢေႃႈ ၶဝ်တေမႃးလၢတ်ႈၸိူင်ႉၼႆ မၼ်းတုမ်ႉတိူဝ်ႉၼႃႇ ငိုၼ်းၶမ်ၵႂႃႇၼၼ်ႉၼႃႇ။ ပေႃးၸိူင်ႉၼၼ် ပေႃးပိူၼ်ႈမႃးၺွပ်းၼႆၵေႃႈ ႁဝ်းၵေႃႈၼႃႇ တေၺႃးၺွပ်း ဢၼ်ပိူၼ်ႈၵူၼ်းလႅၼ်ၼၼ်ႉ ၺႃးၺွပ်းၼၼ်ႉၶႃႈ ၶႂ်ႈဝႃႈတႄႉ ၸဝ်ႈပၢၼ်ၼၼ်ႉၼႃႇ တေၺႃးၺွပ်း။ မိူၼ်ၼၼ်ၼင်ႇၵဝ်ႇ ၽွင်းၵႂႃႇတိူင်ႇလၢတ်ႈၵပ်းသိုပ်ႇတီႈ ၾၢႆႇယေးငိုၼ်းမိူင်းမၢၼ်ႈၵေႃႈ ၽူႈမီးပုၼ်ႈၽွၼ်းၶဝ် ဢမ်ႇမီးလွင်ႈၸွႆႈၵႄႈလိတ်ႈပၼ်ႁႃသင်ၼႆၶႃႈ။ မီးဝႃႈ ပေႃးဝႃႈႁဝ်းၵႂႃႇတိူင်ႇယႄးသၶၢၼ်းလႄႈ ယႄးသၶၢၼ်းႁဵတ်းပၼ်ၼႆတႄႉ ပေႃးလႃႈလီႈမီးၵႃႈ ၵႂႃႇ KBZ သီႇပူင်းၸူး ၶေႃးသႅၼ်ႇတႃႇ ၶဝ်ၵေႃႈဝႃႈ ၶဝ်ဢမ်ႇႁဵတ်းပၼ်သင်လႆႈၼႆၼၼ်ႉၼႃႇ ၶဝ်ၵေႃႈဢမ်ႇဢဝ်ပၼ်ပုၼ်ႈၽွၼ်းသင်လႆႈဢႃႈ။ ၶၢၼ်ၸႂ်ၼႃႇ မိူဝ်ႈလဵဝ်ၼႆႉ ၵၢၼ်ႁူမ်ႇလူမ်ႈ ၵဵဝ်ႇၵပ်းလူၺ်ႈၸိူင်ႉၼႆၼႆႉ မၼ်းယူႇတီႈတူဝ်ၽႂ်တူဝ်မၼ်းၵေႃႈဝႃႈ မၼ်းဢမ်ႇၸၢင်ႈၵႂႃႇဢႃးၵူဝ်းလူင်ပွင်ၸိုင်ႈ တေႁဵတ်းပၼ်သင်သေၸိူင်ႉၼႆ ယႃႇပေဝူၼ်ႉဢဝ်ဝႃႈ မၼ်းပဵၼ်ၼႆ။ ယၢမ်းလဵဝ် ၼႂ်းမိူင်းတႆး ၸွမ်းၼႃႈတီႈၸုမ်းသိုၵ်းၵုမ်းၵမ်လႄႈ ၼႂ်းၼႃႈတီႈၸုမ်းပျီႇတူႉၸိတ်ႉၸိူဝ်းၼႆႉ ၵၢၼ်လွၵ်ႇလႅၼ်ငိုၼ်းၸႃးၽႅၼ်ႉ တိုၵ်ႉသိုပ်ႇႁဵတ်းၵၢၼ်ဝႆႉမိူၼ်ၵဝ်ႇယူႇ။ မိူဝ်ႈလိူၼ်တီႇသႅမ်ႇပႃႇ ပီ 2025 ၼၼ်ႉၵေႃႈ လူင်ပွင်ၸိုင်ႈမိူင်းၶႄႇ ပိုၼ်ၽၢဝ်ႇတီႉၺွပ်းႁူဝ်ၼႃႈၵူၼ်းႁဵတ်းၵၢၼ်လွၵ်ႇလႅၼ်ငိုၼ်းၸႃးၽႅၼ်ႉ 100 ပၢႆ ဢၼ်မီးဝႆႉၼႂ်းမိူင်းတႆး မိူင်းမၢၼ်ႈ ပွတ်းႁွင်ႇၼႆႉၼႆ ၽူႈလဵပ်ႈႁဵၼ်းၵၢၼ်မိူင်းၶဝ် လၢတ်ႈၼႄဝႆႉၶႃႈဢေႃႈ။ ထႅင်ႈၾၢႆႇၼိုင်ႈၵေႃႈ ယွၼ်ႉၸုမ်းၸႃးၽႅၼ်ႉၶဝ် လိူင်ႇၼမ်မႃးၵူႈဝၼ်းလႄႈ ၵူၼ်းမိူင်းၸိူဝ်းၸႂ်ႉတိုဝ်းယေးငိုၼ်းၼႂ်းမိူင်းမၢၼ်ႈ ဢွၼ်မႆႈၸႂ်လွင်ႈႁူမ်ႇလူမ်ႈပပ်ႉယေးငိုၼ်းႁင်းၽႂ်မၼ်းဝႆႉယူႇၼႆ ၵူၼ်းမိူင်းၶဝ်လၢတ်ႈတီႈၸုမ်းၶၢဝ်ႇၽူႈတွႆႇႁွၵ်ႈဝႆႉၶႃႈဢေႃႈ။ ၶၢဝ်ႇမၢႆငဝ်းႁၢင်ႈသဵင် တွၼ်ႈတႃႇဝူင်ႈၼႆႉ သုတ်းယဝ်ႉတီႈၼႆႈၶႃႈဢေႃႈ။ ႁူမ်ၸူမ်းႁပ်ႉတွၼ်ႈပီႈၼွင်ႉႁဝ်း ပၼ်ႁႅင်းႁဝ်းၶႃႈထႅင်ႈဝူင်ႈၼႃႈယူႇ။ ငဝ်းႁၢင်ႈသဵင်ႁဝ်းၶႃႈၼႆႉ ပီႈၼွင်ႉႁဝ်းပၼ်ႁႅင်းလႆႈတီႈ သႅတ်ႉထလၢႆႉ ၸလွင်း DVB TV ၼႆႉ ဝၼ်းဢင်းၵၢၼ်း 8 မူင်း 45 ၵၢင်ၼႂ်၊ တီႈ မီႇၸီႇမႃႇ TV သမ်ႉ ဝၼ်းဢင်းၵၢၼ်း ၶၢဝ်းယၢမ်း 8 မူင်းၶိုင်ႈ ၵၢင်ၼႂ်လႄႈၵၢင်ၶမ်ႈ၊ တီႈ သျၢၼ်းၼိဝ်း ၾဵတ်ႉသ်ပုၵ်ႉ ၽဵတ်ႉ တင်း ထႄႇလီႇၵရႅမ်ႇ သမ်ႉ ဝၼ်းဢင်းၵၢၼ်း ၶၢဝ်းယၢမ်း 6 မူင်းၶိုင်ႈ ၵၢင်ၶမ်ႈ ၵူႈဝူင်ႈၶႃႈဢေႃႈ။ ႁဝ်းၶႃႈၸုမ်းၶၢဝ်ႇၽူႈတွႆႇႁွၵ်ႈ သူင်ႇပွၼ်းပၼ်ပီႈၼွင်ႉႁဝ်း ႁႂ်ႈယူႇလီၵတ်းယဵၼ် လွတ်ႈၽေးၶဵၼ်ၵူႈလွင်ႈသေၵမ်း။ မႂ်ႇသုင်ၶႃႈ။